ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ပီႈၼွင်ႉ ၸိူဝ်းဢၼ်ၸႂ်ႉသူဝ်ႇသျႄႇမီႇတီႇယႃႇ တင်းသဵင်ႈတင်းၼမ်ၼေႃႈ။ ဢေႃႈၶႃႈ တႃႇႁႂ်ႈ လိၵ်ႈတႆးႁဝ်း ပေႃးတေၵႂႃႇလႆႈၵႆ သဵင်တႆးႁဝ်း ပေႃးတေၵႂႃႇလႆႈၵႆ ၸႃႉၵႂႃႇၸိူဝ်းၼၼ်ႉၼၼ်ႉၼႃႇ ၸိူဝ်းႁႃငိုၼ်းၼိူဝ်သူဝ်ႇသျႄႇမီႇတီႇယႃႇၶႃႈၼေႃႈ။ ႁႂ်ႈဝူၼ်ႉဝႃႈ ၼိုင်ႈ တေဢဝ်လိၵ်ႈတႆးႁေလႄႈ ပိုၼ်ၽႄႈၼိူဝ်သူဝ်ႇသျႄႇမီႇတီႇယႃႇ၊ တေဢဝ်သဵင်တႆးႁေလႄႈ ပိုၼ်ၽႄႈၼိူဝ်သူဝ်ႇသျႄႇမီႇတီႇယႃႇ။ ပေႃးႁဝ်းၶႃႈဝူၼ်ႉႁဵတ်းၸိူင်ႉၼၼ်မႃးၼႃႇ လွင်ႈဢၼ်ႁဝ်းၶႃႈတေႁႃငိုၼ်းၼိူဝ်ဢွၼ်ႇလၢႆးၼႆႉ မၼ်းတေမႃးႁင်းၵူၺ်း။ မိူၼ်ၼင်ႇၶႃႈယူႇၵုမ်ႇပၼီႇ ႁဵတ်းဝတ်းႁဵတ်းဝႂ်ၼႆၶႃႈၼေႃႈ။ ၶႃႈပဵၼ်လမ် ပဵၼ်ၸၵပျၢၼ်ႇ ၼႂ်းႁူင်းငၢၼ်း ပဵၼ်ယူႇၼႂ်းၵုမ်ႇပၼီႇ ႁဵတ်းဝတ်းႁဵတ်းဝႂ်ၼႃႇ ၶႃႈၵေႃႈၶတ်းၸႂ်လူင်းဝီႇတီႇဢူဝ်ႇၶႃႈ ဢမ်ႇဝႃႈတေပဵၼ်တၢင်းၾဵတ်ႉပုၵ်ႉၽဵတ်ႉ ဢမ်ႇဝႃႈတေပဵၼ်တၢင်းယူႇထုပ်ႉ တၢင်းတိၵ်ႉတွၵ်ႉၼႃႇ ၶႃႈၶတ်းၸႂ်လူင်း။ ပေႃးၶႃႈလူင်းၵႂႃႇၼႃႇ ၶႃႈတေၶဵၼ်ဝႆႉဝႃႈ တီႈၶေႃႈၵႂၢမ်းဢၼ်ၶႃႈလူင်းၵႂႃႇၼၼ်ႉ သိူဝ်ၸိုၼ်ႈလၢႆး။ ပေႃးဢမ်ႇၼၼ်ၵေႃႈ မၢႆၾူၼ်းၶႃႈႁဝ်း 0877325905 ၼႃႇ ၼင်ႇႁိုဝ်ပိူၼ်ႈတေၶဝ်ႈတဝ်သွၵ်ႈႁႃႁဝ်းၺႃးလႆႈ ၵူႈၽၢႆႇၵူႈတၢင်းၼၼ်ႉၼႃႇ။ ၼႆႉပဵၼ်လၢႆးလႆႈထႅင်ႈဢၼ်ၼိုင်ႈ။ ထႅင်ႈလွင်ႈၼိုင်ႈ ၵေႃႈၶႂ်ႈလၢတ်ႈၼႄ ပီႈပီႈၼွင်ႉၼွင်ႉႁဝ်းၶႃႈ ၸိူဝ်းဢၼ်ႁႃလၢႆးလႆႈၼိူဝ်ယူႇထုပ်ႉ ၼိူဝ်ၾဵတ်ႉပုၵ်ႉ ၼိူဝ်တိၵ်ႉတွၵ်ႉ ၸႃႉၵႂႃႇၸိူဝ်းၼၼ်ႉၼႃႇ လူဝ်ႇလႆႈမီးၶၢဝ်ႇဢၼ်ပွၼ်ႈပၼ် ပိုၼ်ႉႁူႉပီႈၼွင်ႉႁဝ်းၶဝ်ၼၼ်ႉၼႃႇ။ ၶၢဝ်ႇဢၼ်တႃႇတေမႃးပၼ်ပိုၼ်ႉႁူႉပီႈၼွင်ႉႁဝ်းၶဝ် မိူၼ်ၼင်ႇၵဵဝ်ႇၵပ်းႁႅင်းၵၢၼ်ယၢၼ်မိူင်း ၸႃႉၵႂႃႇၸိူဝ်းၼၼ်ႉ ႁႂ်ႈပိူၼ်ႈလႆႈယုမ်ႇယမ်သေလွင်ႈလွင်ႈၼႃႇ။ ႁဝ်းၶႃႈတေပိုၼ်ၽႄႈဝီႇတီႇဢူဝ်ႇႁဝ်းလႆႈငၢႆႈ ယဝ်ႉၵေႃႈ ၶႅပ်းႁၢင်ႈႁဝ်းလႆႈငၢႆႈ။ ၵွပ်ႈၼၼ်လႄႈ ၶႂ်ႈမႃးလၢတ်ႈၼႄၼွင်ႉၼွင်ႉၶဝ် ၸိူဝ်းႁႃငိုၼ်းၼိူဝ်သူဝ်ႇသျႄႇမီႇတီႇယႃႇၼၼ်ႉၶႃႈၼေႃႈ ႁႂ်ႈပဵၼ်လၢႆးလႆႈၽွၼ်းလီတႃႇပီႈၼွင်ႉဢူၺ်းၵေႃႉႁဝ်းၶဝ်ၼႆႉၼေႃႈ။ ၵမ်းၼႆႉ ပေႃးဝႃႈ ၸိုဝ်ႈသဵင်ႁဝ်းၶႃႈ လူင်လၢင်ၼႂ်းၾဵတ်ႉပုၵ်ႉ ၼႂ်းယူႇထုပ်ႉ ၼႂ်းတိၵ်ႉတွၵ်ႉ ၼိူဝ်ဢွၼ်ႇလၢႆးဢဝ်ၼႆႉ ပိူၼ်ႈၵေႃႈယုမ်ႇယမ်ႁဝ်း ယဝ်ႉၵေႃႈ ဢၼ်ႁဝ်းႁဵတ်းၵၢၼ်ၵႂႃႇၵေႃႈ မၼ်းတေငၢႆႈၼၼ်ႉၶႃႈၼႃႇၼေႃႈ။ ၵႂၢမ်းတႆးႁဝ်းဝႃႈ ၽႂ်ႁူႉလိၵ်ႈၵေႃႈမၼ်းသႃႇ၊ ၽႂ်မေႃၶွမ်ႇပိဝ်ႇတႃႇၵေႃႈမၼ်းပူၼ်ႉ၊ ၽႂ်မေႃဝူၼ်ႉၵႂႃႇၸွမ်း လင်ၸဝ်ႈလူတ်ႉၸဝ်ႈၵႃး ၵႂႃႇၸွမ်းၵုမ်ႇပၼီႇၸဝ်ႈပွႆးၸႃးၼႆ။ ၵွပ်ႈၼၼ်လႄႈ တွၼ်ႈတႃႇပီႈၼွင်ႉႁဝ်းၶႃႈ ၸိူဝ်းယူႇမိူင်းတႆးၵေႃႈလီ မိူင်းထႆးၵေႃႈလီၼႆႉ ႁႂ်ႈမေႃၸႂ်ႉတိုဝ်းမီႇတီႇယႃႇသေႁႃငိုၼ်း။ ပေႃးႁဝ်းၶႃႈမေႃၸႂ်ႉတိုဝ်းမီႇတီႇယႃႇသေႁႃငိုၼ်းၼႆႉ တွၼ်ႈတႃႇလိၵ်ႈလၢႆးႁဝ်းၵေႃႈလႆႈပိုၼ်ၽႄႈ၊ တွၼ်ႈတႃႇၵႂၢမ်းလၢတ်ႈႁဝ်းၵေႃႈလႆႈပိုၼ်ၽႄႈ၊ တွၼ်ႈတႃႇပီႈၼွင်ႉႁဝ်းၵေႃႈလႆႈပဵၼ်တီႈပိုင်ႈဢိင်ၶဝ် တီႈၵိူဝ်းလီၶဝ် ၸႃႉၵႂႃႇၸိူဝ်းၼႆႉ။ ယုၵ်ႉတူဝ်ယၢင်ႇတူဝ်တႅၵ်ႈ မိူၼ်ၼင်ႇၶႃႈယူႇၵုမ်ႇပၼီႇ ႁဵတ်းဝတ်းႁဵတ်းဝႂ် ၼႂ်းၵုင်းထဵပ်ႈၼၼ်ႉၼေႃႈ ၶႃႈၶဝ်ႈဢမ်ႇပေႃးၵိၼ်ၼမ်ၵိၼ်ၵႃႈၼႃႇ။ ပေႃးမီးၼၢႆးၸၢင်ႈမႃး 7,000 ပေႃးဢမ်ႇမီးၼၢႆးၸၢင်ႈမႃး 8,000 ၼိုင်ႈ ၵႃႈၸႅတ်ႈလိူတ်ႈယူႇၼႂ်းႁဝ်း ၵႃႈတူတ်ႇဢတ်ႉတလၵ်ႉယူႇၼႂ်းႁဝ်း ၸႃႉၵႂႃႇၸိူဝ်းၼႆႉၼႃႇ။ ၼႆႉၵေႃႈ ပီႈၼွင်ႉၶဝ်ၵေႃႈ တေဢမ်ႇၺႃးလႅၼ်ၺႃးၵဝ်း ၸႃႉၵႂႃႇၸိူဝ်းၼႆႉ။ ၵမ်းၼႆႉ ၸိူဝ်းဢၼ်ယူႇမိူင်းတႆးၵေႃႈလီ ယူႇမိူင်းထႆးၵေႃႈလီၼႆႉ သင်ဝႃႈၶႂ်ႈႁႃငိုၼ်းၼိူဝ်သူဝ်ႇသျႄႇမီႇတီႇယႃႇ ဢမ်ႇႁူႉတေႁဵတ်းႁိုဝ်၊ သင်ဝႃႈၸဝ်ႈၵဝ်ႇမေႃတတ်းတေႃႇဝီႇတီႇဢူဝ်ႇ ၸဝ်ႈၵဝ်ႇမေႃတတ်းတေႃႇၶႅပ်းႁၢင်ႈ ႁဝ်းလူဝ်ႇၶဝ်ႈႁႃၵူၼ်းၸိူဝ်းဢၼ်ပိူၼ်ႈသၢင်ႈလၢႆးလႆႈ ၸႃႉၵႂႃႇၸိူဝ်းၼၼ်ႉၼႃႇ။ ၵမ်းၼႆႉ ပေႃးႁဝ်းဢဝ်ႁၢင်ႈပိူၼ်ႈလူင်းပၼ် မၢႆၾူၼ်းပိူၼ်ႈလူင်းပၼ်ၼႃႇ ပေႃးမိူဝ်းၼႃႈမႃး ပေႃးၽူႈတိတ်းတၢမ်းႁဝ်းၼမ်ၼႃႇ ႁဝ်းၵေႃႈၶိုၼ်ႈၸၼ်ႉႁဝ်းမႃး ႁဝ်းၵေႃႈႁဵတ်းၼၢႆးၼႃႈတႅၼ်းၶဝ် သူင်ႇတေႃႇၶဝ် ၸႃႉၵႂႃႇၸိူဝ်းၼႆႉ။ ပေႃးႁဵတ်းၼၼ်ၼႃႇ လွၵ်းလၢႆးႁႃငိုၼ်းမၼ်းတေၶိုၼ်ႈမႃးတိၵ်းတိၵ်း။ ၵွပ်ႈၼၼ်လႄႈ ယွၼ်းဢဝ်ဝီႇတီႇဢူဝ်ႇဢၼ်ၼႆႉ ၽၢၵ်ႇလၢတ်ႈၼႄၼွင်ႉၼွင်ႉႁဝ်းၵေႃႈ မၼ်းမိူၼ်ၼင်ႇ လၢႆလၢႆၵေႃႉ တီႈၶႃႈပၼ်ႇၶိုၼ်ႈမႃး တီႈပဵၼ်ၼၢႆးၼႃႈမိူၼ်ၶႃႈ တီႈပဵၼ်တူဝ်တႅၼ်းၶႃႈၼႆၶႃႈၼႃႇ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၵူၼ်းမိူင်းမိတ်ႈႁဝ်း သွင်သၢမ်ၵေႃႉၼႆႉ ဢၼ်ၶႃႈပၼ်ႇၶိုၼ်ႈမႃးၼႃႇ ပၢႆပဵၼ်ၵူၼ်းမီးဢသၢၵ်ႈၵွၼ်ႇ၊ မၢင်ၵေႃႉ ဢသၢၵ်ႈ 40 ပၢႆတေႃႇ 50 ၼႆႉ တေႃႇပီတေႃႇပီၼႆႉ ၶဝ်လႆႈလုၵ်ႈၶႃႈၼႆႉ 30 ၵေႃႉ ထိုင် 40 ၵေႃႉၼေႃႈ ႁဵတ်းၵၢၼ်မႄႈဝၢၼ်ႈ၊ မၢင်ၸိူဝ်းၵေႃႈ ႁဵတ်းၵၢၼ်ယူႇလၢၼ်ႉ၊ ၵမ်ႈၼမ်ၼႆႉ တေပဵၼ်ၽူႈယိင်းၼေႃႈ၊ ၵမ်ႈၽွင်ႈၵေႃႈ ပဵၼ်ၽူႈၸၢႆး၊ ၶဝ်ၵေႃႈ တင်းမီးငိုၼ်းၵိၼ်ငိုၼ်းၸႂ်ႉၵႂႃႇယူႇ။ မိူၼ်ၼင်ႇ ၶႃႈပၼ်ႇၶိုၼ်ႈမႃး လၢႆလၢႆၵေႃႉ ဢၼ်လူင်လၢင်ဢဝ်ၼႆႉၼႃႇ ၵေႃႈ ၶဝ်ၸိူဝ်းၼႆႉ လႆႈပဵၼ်မင်းၵွၼ်းတိတ်းပိၵ်ႇဢႃႉ ပဵၼ်ၼၵႃးတိတ်းပိၵ်ႇဢႃႉ။ ၵွပ်ႈၼၼ်လႄႈ ၶႂ်ႈလၢတ်ႈပႃးၸိုဝ်ႈၶဝ်ၼႃႇ၊ ၶဝ်ၸိူဝ်းၼႆႉ 1 ပီၼႆႉ ၶဝ်လႆႈပဵၼ် 400,000 ငိုၼ်းထႆးၶႃႈၼႃႇ တေႃႇပီၶႃႈၼႃႇ။ ၵွပ်ႈၼၼ်လႄႈ ၶႃႈယုမ်ႇယမ်ဝႃႈ ၼိုင်ႈၼႂ်းၼၼ်ႉ ၼွင်ႉၼွင်ႉၶဝ်ၵေႃႈ သင်ဝႃႈ ပၼ်တိုဝ်ႉတၢင်းတူဝ်ၵဝ်ႇၼေႃႈ ပၼ်တိုဝ်ႉတၢင်းတူဝ်ၵဝ်ႇ ပၼ်ႁႅင်းၸႂ်ၸဝ်ႈၵဝ်ႇ ယဝ်ႉၵေႃႈ ဢမ်ႇၵူဝ်ဢမ်ႇဢၢႆႁႄ ယွမ်းႁဵတ်းၵူၼ်းၸွမ်းလင်ပိူၼ်ႈ ယွမ်းပဵၼ်လုၵ်ႈၼွင်ႉပွင်ပၢႆႇပိူၼ်ႈၵႂႃႇၼႆ ၶႃႈယုမ်ႇယမ် ၼိုင်ႈၼႂ်းၼၼ်ႉ ပီႈၼွင်ႉႁဝ်းၶႃႈၵေႃႈ တေပဵၼ် ၵူၼ်းမၢၵ်ႈမီးလီပဵၼ် တေလႆႈၵတ်းယဵၼ်။ ၵႂၢမ်းတႆးပိူၼ်ႈဝႃႈ ၽႂ်မီးငိုၼ်းၵေႃႈမၼ်းၸႃႉ ၼႆဝႃႈၼေႃႈ။ ငၢဝ်းဝႃႈ ငိုၼ်းၽႂ်မီးၵေႃႈတိုၼ်းၸႃႉ၊ ငၢဝ်းဝႃႈ ငိုၼ်းႁွမ်ၼမ်ၵိုၼ်းၸွင်ႇမၢၵ်ႈ၊ ငၢဝ်းဝႃႈ ငိုၼ်းႁဝ်းတိုၼ်းလူဝ်ႇမေႃၸၢႆႇၼႆ။ ၵွပ်ႈၼၼ်လႄႈ ယွၼ်းဢဝ်ဝီႇတီႇဢူဝ်ႇဢၼ်ၼႆႉသေလႄႈ ၽၢၵ်ႇလၢတ်ႈ ပီႈၼွင်ႉပေႃႈမႄႈၵူၼ်းမိူင်းတႆးႁဝ်း ၸိူဝ်းဢၼ်ၶႂ်ႈႁႃငိုၼ်းၼိူဝ်ၾဵတ်ႉပုၵ်ႉ ၼိူဝ်ယူႇထုပ်ႉ ၼိူဝ်တိၵ်ႉတွၵ်ႉ ၼိူဝ်လၢႆး မိူဝ်ႈတဵင်ႈ ပႆႇၶႂ်ႈဢဝ်ႁၢင်ႈၸဝ်ႈၵဝ်ႇၼႆႉလူင်း ၵူၺ်းၵႃႈ ၶႂ်ႈဢဝ်ၸိုဝ်ႈပၢႆၵမ်ၼႆႉလူင်းၼႆ တေလႆႈႁဵတ်းၸိူင်ႉႁိုဝ်ၼႆ ႁဝ်းၸၢမ်းတွင်ႈတၵ်ႉထၢမ်ၵၼ်ၶဝ်ႈမႃးလႆႈၶႃႈၼေႃႈ။ မိူၼ်ၶႃႈၼႆႉ ၶႃႈႁဵတ်းၵၢၼ်ဢၼ်ၼႆႉမႃး ၶၢဝ်းတၢင်း 13 ပီ 14 ပီၼႆႉ ဢၼ်ၶႃႈမႃးလႆႈၽွၼ်းလီၼႆႉ တိုၵ်ႉတေမီး 9 ပီၵူၺ်း 5 ပီၸိူဝ်းၼၼ်ႉ ႁဵတ်းမႃးလၢႆလၢႆ။ ပိူၼ်ႈထၢမ်ဝႃႈ ၸင်ႇဝႃႈႁဵတ်းမႃးလၢႆလၢႆႁႃႉၼႆ မၼ်းႁဵတ်းမႃးလၢႆလၢႆၵေႃႈ မိူဝ်ႈပီၼိုင်ႈၸႃႉတေႁဵတ်းၼၼ်ႉၼႃႇ ၶႃႈလႆႈလုၵ်ႈၶႃႉမွၵ်ႈ 70 ထိုင် 150 ၵူၺ်းၵႃႈ ၶႃႈသမ်ႉၵိၼ်ငိုၼ်းလိူၼ်ၶႃႈၼႃႇၼေႃႈ။ 1 လိူၼ်ၼႆႉ 13,500 ၼႃႇ လႆႈငိုၼ်းလိူၼ်ႁႃႉ။ ယဝ်ႉၵေႃႈ ၸႃႉတေလႆႈၵူၼ်းၸဝ်ႈၵဝ်ႇ သမ်ႉလႆႈ 15 ၵေႃႉၼႆႉ 20 ၵေႃႉၼႆႉၼႃႇ ၽိူဝ်ႇထိုင် ၶဝ်ႈပီထီႉႁႃႈမႃးၼႃႇ ၵူၼ်းၸဝ်ႈၵဝ်ႇၼႆႉ လႆႈ 27 ၵေႃႉယူႇ ပီထီႉႁႃႈ။ ပီထီႉႁူၵ်းမႃးၼႃႇ လႆႈ 70 ၵေႃႉ။ ပေႃးဝႃႈ ပီထီႉၸဵတ်းၵႂႃႇၼႃႇ လႆႈ 200 ၵေႃႉၼႃႇ၊ ပီထီႉပႅတ်ႇမႃး လႆႈ 400 ၵေႃႉၼႃႇ၊ ပီထီႉၵဝ်ႈမႃးၼႆႉ လႆႈ 700 ၵေႃႉယူႇ၊ ၽိူဝ်ႇပီထီႉ 10 ၼႆႉ လႆႈ 1,700 ႁဵင်ႁႃႈ ၵႂႃႇတီႈၵႃႈၼႃႇ လႆႈၶိုၼ်ႈမႃး ၶိုၼ်ႈမႃးၼႃႇ။ ၵွပ်ႈပိူဝ်ႈၼၼ်လႄႈ ၸဝ်ႈၵဝ်ႇလူဝ်ႇၶတ်းၸႂ်ပိုၼ်ၽႄႈဝီႇတီႇဢူဝ်ႇၸဝ်ႈၵဝ်ႇ၊ ၸဝ်ႈၵဝ်ႇလူဝ်ႇၶတ်းၸႂ်ပိုၼ်ၽႄႈပၢႆၵမ်ၸဝ်ႈၵဝ်ႇ၊ ၵႂႃႇတၢင်းလႂ်ၵေႃႈ ႁႂ်ႈပိူၼ်ႈပေႃးၺႃးၸဝ်ႈၵဝ်ႇၼၼ်ႉ။ ၵမ်းၼႆႉ ပေႃးဝႃႈ မိူဝ်ႈၸဝ်ႈၵဝ်ႇလူင်လင်ယဝ်ႉၼႃႇ ၸဝ်ႈၵဝ်ႇလူဝ်ႇလႆႈမေႃဝၢင်းသၢႆငၢၼ်း မေႃဝၢင်းၵိင်ႇၽႄ။ ပေႃးၸဝ်ႈၵဝ်ႇမေႃဝၢင်းၵိင်ႇၽႄၼႃႇ ၵူၼ်းၵေႃႉၼိုင်ႈ မၼ်းၶႂ်ႈႁဵတ်းဝႃႈတီႈႁဝ်း ယွၼ်ႉပိူဝ်ႈဝႃႈႁဝ်း မိူၼ်ၼင်ႇၶႃႈၼႃႇ ၶႃႈလႆႈလၢတ်ႈတေႃႇၵူၼ်းၼမ်သင်သင်ၼႃႇ ပေႃးတေထၢမ်လၢႆးၼမ်ၼႆ ဢမ်ႇၸပ်းၼႃႇ ႁဝ်းဢမ်ႇႁပ်ႉၼႃႇ ၶဝ်ၶိုၼ်းၵႂႃႇၺႃးတူဝ်တႅၼ်းႁဝ်းမႃး ၶဝ်ၶိုၼ်းယုမ်ႇယမ် ဢေႃႈ ပိူၼ်ႈ ၵၢၼ်ပိူၼ်ႈမၼ်ႈၶူင်း ပိူၼ်ႈမီးၵၢၼ်လၢၵ်ႇလႅင်ဢႃႉ ပိူၼ်ႈမီးၵၢၼ်ႁဵတ်းတႄႉတႄႉဝႃႈဝႃႈၼႆ ၵွပ်ႈၼၼ်လႄႈ ပိူၼ်ႈၵေႃႈတေယုမ်ႇယမ်တၢင်းႁဝ်းမႃး။ မိူဝ်းၼႃႈႁႃႈႁူၵ်းမႃး ပိူၼ်ႈၵေႃႈတေဢမ်ႇပေႃးထၢမ်ၼမ် ပေႃးပိူၼ်ႈယုမ်ႇယမ်ႁဝ်း။ ၵွပ်ႈၼၼ်လႄႈ တွၼ်ႈတႃႇၼွင်ႉၼွင်ႉႁဝ်းၶႃႈလႄႈသင် ပီႈပီႈႁဝ်းၶႃႈလႄႈသင် ၸိူဝ်းဢၼ်မေႃတတ်းတေႃႇဝီႇတီႇဢူဝ်ႇ ၸိူဝ်းဢၼ်မေႃတတ်းတေႃႇၶႅပ်းႁၢင်ႈၼၼ်ႉၼႃႇ ၼိုင်ႈ ႁႂ်ႈဝူၼ်ႉဝႃႈ တေပိုၼ်ၽႄႈလိၵ်ႈလၢႆးၸဝ်ႈၵဝ်ႇလႄႈ ပိုၼ်ၽႄႈၵႂၢမ်းလၢတ်ႈၸဝ်ႈၵဝ်ႇၼႃႇ ၶၼၢတ်ႈၵူၺ်းၵွၼ်ႇ။ ပေႃးဝူၼ်ႉႁႂ်ႈၼၼ်ၼႃႇ ငိုၼ်းဢၼ်ဝႃႈၼၼ်ႉ မၼ်းတေၶိုၼ်းမႃးႁႃၸဝ်ႈၵဝ်ႇၶိုၼ်းၵူၺ်းၼႃႇ။ ႁႂ်ႈၸဝ်ႈၵဝ်ႇမေႃႁႃငိုၼ်း ၼိူဝ်ၾဵတ်ႉပုၵ်ႉ ၼိူဝ်ယူႇထုပ်ႉ ၼိူဝ်တိၵ်ႉတွၵ်ႉ မိူၼ်ၼင်ႇၶႃႈႁဝ်း သိူဝ်ၸိုၼ်ႈလၢႆးၼႆႉ ၶႅၼ်းၵႂႃႇတူၺ်းၵူႈၶျွင်ႈတၢင်းၶႃႈ။ ၶႃႈယုမ်ႇယမ်ဝႃႈ ၶိုၼ်ႈမႃးၵူႈၽၢႆႇၵူႈတၢင်းၼေႃႈ။ ဢၼ်ပိူၼ်ႈဢဝ်ၵႂႃႇလူင်းလႄႈသင် ဢၼ်ၶႃႈဢဝ်လူင်းလႄႈသင်ၼႃႇ ဢၼ်ပိူၼ်ႈဢဝ်လူင်းၼၼ်ႉ ၵူၼ်းတူၺ်းတမ်းၼမ်လိူဝ်သေၶႃႈဢဝ်လူင်းၼႃႇ။ ၼႆၵေႃႈ ၸဝ်ႈၵဝ်ႇယႃႇပေၵႂႃႇႁႄႉႁၢမ်ႈပိၵ်ႉပင်းဝႆႉ လွၵ်းလၢႆး တၢင်းၶိုၼ်ႈယႂ်ႇၸဝ်ႈၵဝ်ႇၼႃႇ။ ပေႃးဝႃႈၸဝ်ႈၵဝ်ႇလူင်လင်မႃး ပိူၼ်ႈဢဝ်ၵႂႃႇလူင်းၵႃႈႁိုဝ် ပဵၼ်ၽွၼ်းလီတွၼ်ႈတႃႇၸဝ်ႈၵဝ်ႇၶႃႈၼၼ်ႉၼႃႇ။ ယွၼ်းလၢတ်ႈၼႄၸိူင်ႉၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။